ၼႆၶႃႈ။ ဢၼ်ၼႆႉၶႃႈ ၶိုၼ်းဝႆႉထႅင်ႈမွၵ်ႈၵႃႈၼႆႉ ပေႃးယဝ်ႉ ၶိုၼ်းလၢၵ်ႈဢဝ်သဵၼ်ႈၶီးၾရဵမ်းၼႆႉမႃးတၢင်းၼႃႈထႅင်ႈ ၼႆၶႃႈ။ ယဝ်ႉၵေႃႈ ၼႆႉၶိုၼ်းလၢၵ်ႈ ႁႂ်ႈမၼ်းၶိုၼ်းပၼ်ႇႁူဝ်လင်ၶိုၼ်းၶႃႈၼႃႈ၊ ႁႂ်ႈမၼ်းၶိုၼ်းပၼ်ႇႁူဝ်လင်မႃးၶိုၼ်း ၼႆၶႃႈ။ သႂ်ႇဝႆႉၸိူင်ႉၼႆ သႂ်ႇမွၵ်ႈၵႃႈၼႆႉ ၼႆၶႃႈၼႃႈ။ ၵေႃႈၼႆႉ ၽူၺ်ႇၸၢမ်းလႆႈ ၼႆၶႃႈ။ ၼႆၶႃႈၼႃႈ၊ မၼ်းတေၶိုၼ်းပၼ်ႇႁူဝ်လင်မႃးၶိုၼ်းၶႃႈ။ ၼႆၶႃႈ။ ၼႆႉၵေႃႈ ၶႂ်ႈမၼ်းပၼ်ႇလၢႆႁွပ်ႈၵေႃႈ ၶဵင်ႇဢဝ်လႆႈၶႃႈ။ တီႈၶီးၾရဵမ်းၼႆႉ ၶႂ်ႈမၼ်းပၼ်ႇသၢမ်သီႇၵမ်းၵေႃႈလႆႈၶႃႈ ၼႆၶႃႈၼႃႈ။ ၼႂ်းႁၢင်ႈၶႃႈၼႆႉ တေပၼ်ႇသွင်ၵမ်းၶႃႈၼႃႈ၊ ၼိုင်ႈ သွင် ဢဝ်ၶိုၼ်းပၼ်ႇမႃးၶိုၼ်း ၼႆၶႃႈၼႃႈ။ ဢၼ်ၼၼ်ႉ တေလၢၵ်ႈပၼ်ႇ ပၼ်ႇၶိုၼ်းၸိူင်ႉၼႆ။ လဵၼ်ႈလႆႈၵေႃႈ မၼ်းတေဢမ်ႇမီးပိူင်တၢႆဝႃႈ ၵေႃႉၶႂ်ႈမၼ်းပၼ်ႇမွၵ်ႈၵႃႈႁိုဝ်ၵေႃႈ လိူၵ်ႈဢဝ်လႆႈ။ ယဝ်ႉၵေႃႈ ၼႆႉ ပေႃးယဝ်ႉၸိူင်ႉၼႆ ယဝ်ႉ တွၼ်ႈတႃႇႁဝ်းတေႁဵတ်းႁႂ်ႈမၼ်း မိူဝ်ႈမၼ်းၶဝ်ႈမႃး ႁႂ်ႈမၼ်းထိူင်းႁႃႉ ၵေႃႈ မိူဝ်ႈမၼ်းဢွၵ်ႇၵႂႃႇ ႁႂ်ႈမၼ်းထိူင်းႁႃႉ တေၵႂႃႇၸိူင်ႉႁဝ်းၶဵင်ႇလႆႈထႅင်ႈ ႁဝ်းၵေႃႈတဵၵ်းပၼ်တီႈႁၢင်ႈတူဝ်ၼႆႉၶႃႈ တဵၵ်းႁႂ်ႈမၼ်းၸီႉလူင်း ၶႃႈ တေမီးဢၼ်ၶဵင်ႇမၼ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တဵၵ်းသီႇလႅၵ်ႉ ဢၼ်ပဵၼ်ၶီးၾရဵမ်းမၼ်းၼႆႉၶႃႈ။ ပေႃးယဝ်ႉၵေႃႈ တဵၵ်းလၢႆႉၵႃႈတီႈၽၢႆႇၶႂႃ ပေႃးယဝ်ႉၵေႃႈ တဵၵ်းပၼ် ဢႅတ်ႉဢိၼ်ႇ ၼႆၶႃႈၼႃႈ။ ယဝ်ႉၶိုၼ်းတဵၵ်းပႃးတူဝ်ၼႆႉ ယဝ်ႉၶိုၼ်းတဵၵ်းပၼ်လၢႆႉၵႃႈတီႈၽၢႆႇၶႂႃ ပေႃးယဝ်ႉၶိုၼ်းပၼ်တီႈ ဢႅတ်ႉဢွၵ်ႇ ၶႃႈ။ တေလႆႈမႃးၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈၼေႃႈ ၶိုၼ်းမႃးယုၵ်ႉဢဝ်တူဝ်ၸိူင်ႉၼႆၶႃႈၼႃႈ။ ႁဝ်းမႃးၶဵင်ႇဢဝ်လႆႈၶႃႈ။ ယဝ်ႉၵေႃႈ ၼႆႉ ၽူၺ်ႇၸၢမ်းတူၺ်း ၼႃႈ ၼႆၶႃႈၼႃႈ။ ၵေႃႈၼႆႉ မၼ်းတေထိူင်းဢိတ်းၼိုင်ႈၶႃႈ ၼႃႈ။ ၼႆႉ ဢၼ်ၼႆႉ ႁဵတ်းႁႂ်ႈလူဝ်ႇၵူဝ်ႇႁဝ်းပၼ်ႇၶႃႈၼႃႈ။ ပေႃးမႃး ပေႃးဝႃႈႁဝ်းၶႂ်ႈႁၢင်ႈၶိူင်ႈလူဝ်ႇၵူဝ်ႇႁႃႉၼႆ ႁဝ်းမႃးႁၢင်ႈၶိူင်ႈတီႈၼႂ်းတူဝ်ၶိူင်ႈတတ်းတေႃႇငဝ်းၼႆႉလႆႈၶႃႈၼေႃႈ။ ဢၼ်ၼႆႉပဵၼ်ပိုၼ်ႉထၢၼ်ဢၼ်ငၢႆႈငၢႆႈမၼ်းၼႆႉၼေႃႈ။ ၵေႃႈပေႃးဝႃႈၵေႃႉၶႂ်ႈမႃးသႂ်ႇတင်းသဵင် ႁႂ်ႈမၼ်းပၼ်ႇႁႃႉ တေၵႂႃႇၸိူင်ႉၼႆဢေႃႈ။ ၵေႃႉၵေႃႈႁႃမႃးသဵင်မၼ်းထႅင်ႈ ပေႃးယဝ်ႉၵေႃႈ ၶိုၼ်းမႃးသႂ်ႇႁၢင်ႈတူဝ် မႃးတႅမ်ႈတီႈၶဝ်သႂ်ႇတၢင်းတႂ်ႈမၼ်းၸိူင်ႉၼႆထႅင်ႈၵေႃႈလႆႈၶႃႈၼေႃႈ။ ဢၼ်လွၵ်းလၢႆးတႅမ်ႈလိၵ်ႈမႃး လွၵ်းလၢႆးသႂ်ႇသဵင်မၼ်းၸိူင်ႉၼၼ်လႆႈၶႃႈ တေပႆႇလၢတ်ႈၼႄပႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈၼႂ်းၶွမ်းၶႃႈၵေႃႈ ဢမ်ႇလႆႈမီးဝႆႉသဵင်မၼ်းၶႃႈၼေႃႈ။ ၶႃႈၵေႃႈဢမ်ႇလႆႈႁႃဝႆႉ။ ပေႃးယဝ်ႉၵေႃႈ တွၼ်ႈတႃႇတေတႅမ်ႈလိၵ်ႈမၼ်းၼၼ်ႉလႆႈၵေႃႈ ၸိုဝ်ႈဢၼ်ၶျွင်ႈၵူႈၵေႃႉၼၼ်ႉ ၸိုဝ်ႈမၼ်းဝႃႈႁိုဝ်ၵေႃႈ တႅမ်ႈသႂ်ႇတၢင်းတႂ်ႈမၼ်းၼႆႉၵေႃႈလႆႈၶႃႈၼႃႈ။ ဢၼ်ၼႆႉပဵၼ်လွၵ်းလၢႆးတတ်းတေႃႇလူဝ်ႇၵူဝ်ႇႁၢင်ႈလီလီၶႃႈၼေႃႈ။ ၼႆႉၶႃႈ တေမီးၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတီႈၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ လွၵ်းလၢႆးတတ်းတေႃႇမၼ်းၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ယွၼ်ႉဝႃႈ တေပဵၼ်တၢင်းၵမ်ႉၸႂ်ထႅင်ႈ တွၼ်ႈတႃႇပီႈၼွင်ႉၶဝ်ယူႇၶႃႈ။ သင်ဝႃႈပီႈၼွင်ႉၶဝ် ပွင်ႇၸႂ်တီႈလႂ် တီႈဢၼ်သပ်းလႅင်းလၢတ်ႈၼႄမႃးၼႆႉၼႆ ပၼ်ၶွမ်ႇမႅၼ်ႉထၢမ်ဝႆႉ တၢင်းတႂ်ႈၶလိပ်ႉဝီႇတီႇဢူဝ်ႇၼၼ်ႉလႆႈၶႃႈၼေႃႈ။ တေမႃးတွပ်ႇပၼ်ပီႈၼွင်ႉၶဝ်ၶႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ သင်ဝႃႈပီႈပီႈၼွင်ႉၼွင်ႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဵတ်းလူင်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇ IT ၽၢႆႇၶွမ်းၼႆႉ ပီႈၼွင်ႉၼွင်ႉၶဝ် ယႃႇပေလိုမ်းတဵၵ်းပၼ်တီႈႁၢင်ႈလူဝ်ႇၵူဝ်ႇ တီႈဢၼ်ၸီႉလူင်းၼၼ်ႉသေ ပေႃးယဝ်ႉၵေႃႈ တဵၵ်းပၼ် သပ်ႉသၶရၢႆႉ သေ ယဝ်ႉၵေႃႈ ၶိုၼ်းၵႂႃႇတဵၵ်းပၼ်တီႈႁိင်ႇလမ်လမ်ၼၼ်ႉသေ ၼင်ႇႁိုဝ်ပေႃးၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႃး ပီႈပီႈၼွင်ႉၼွင်ႉၶဝ် တေလႆႈႁၼ်ၼင်ႇတၢင်းပိူၼ်ႈၶႃႈ။ မႂ်ႇသုင်ၶႃႈ။